မႂ်ႇသုင်ၶႃႈ မႂ်ႇသုင် မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ မီးပေႃႈမႄႈပီႈၼွင်ႉႁဝ်း တွင်ႈထၢမ်မႃး ဝၼ်းဢၢပ်ႇၼမ်ႉမၢၵ်ႇၶွၼ်ၼႃႇၶႃႈ ဝၼ်းဢၢပ်ႇၼမ်ႉမၢၵ်ႇၶွၼ် ဝၼ်းဢဝ်ၼမ်ႉမၢၵ်ႇၶွၼ်သုၵ်ႈႁူဝ် ဝၼ်းဢၼ်ႁဝ်းတူမ်ႈၼမ်ႉမၢၵ်ႇၶွၼ်သုၵ်ႈႁူဝ်ႁဝ်းၼၼ်ႉ ဝၼ်းလႂ်လီၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးတွပ်ႇလၢတ်ႈ ဢၼ်ပေႃႈမႄႈပီႈၼွင်ႉထၢမ်မႃးဝႃႈ ဝၼ်းလႂ် ဢၢပ်ႇၼမ်ႉမၢၵ်ႇၶွၼ် တူမ်ႈၼမ်ႉမၢၵ်ႇၶွၼ်သုၵ်ႈႁူဝ်ၼႆၶႃႈ ဝၼ်းလႂ်လီၼႆၶႃႈ ဝၢင်းထၢမ်မႃး မီးယူႇ 3 ဝၼ်းၶႃႈၼေႃႈ။ ပေႃးဢဝ်ၼႂ်းၽိုၼ်ပေႇၽိုၼ်ၵျၢမ်း ၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇ ႁဵတ်းမႃးဝႆႉတႄႉ မီး 3 ဝၼ်းၶႃႈ။ ဝၼ်းဢၼ်ႁဝ်းသုၵ်ႈႁူဝ်ၼႆႉ မီး 3 ဝၼ်း။ ဝၼ်းသုၵ်ႈႁူဝ် ဝၼ်းဢႃးတိတ်ႉၶႃႈ ဝၼ်းဢႃးတိတ်ႉ ဝၼ်းဢႃးတိတ်ႉၼႆႉ ပေႃးႁဝ်းသုၵ်ႈႁူဝ်ၼႆႉ ၽုင်းတၼ်းၶူဝ်းယႂ်ႇ မီးၽုင်းတၼ်းၶူဝ်းယႂ်ႇ ယဝ်ႉၵေႃႈ ၵႃႈပဵၼ်ၸူဝ်ႇဢူၼ်ႈၸူဝ်ႇပိူဝ်ႉ ၵႃႈပဵၼ်ၼွၼ်းၵႃႉယွႆႉ ဢတိၵ်ႈၼမိၵ်ႈဢမ်ႇလီ ၼွၼ်းၽၼ်ဢမ်ႇလီ ၸိူဝ်းၼၼ်ႉႁၢႆမူတ်း။ ပေႃးဝႃႈသုၵ်ႈႁူဝ် ႁႂ်ႈသုၵ်ႈဝၼ်းဢႃးတိတ်ႉ။ ဝၼ်းဢႃးတိတ်ႉၼႆႉ ပဵၼ်ဝၼ်းဢၼ်ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ ယူႇလီမီးလၢပ်ႈ မီးၸိုၼ်ႈၸိုၼ်ႈသႂ်သႂ်ၵမ်းလဵဝ်ၶႃႈ။ သုၵ်ႈႁူဝ် တူမ်ႈၼမ်ႉမၢၵ်ႇၶွၼ်ဢၢပ်ႇၼႆႉ ႁႂ်ႈသုၵ်ႈဝၼ်းဢႃးတိတ်ႉၼေႃႈ ဝၼ်းဢႃးတိတ်ႉ။ ထီႉသွင်ၶႃႈ ထီႉသွင်ၼႆႉ ႁႂ်ႈသုၵ်ႈႁူဝ် ဝၼ်းဢင်းၵၢၼ်း ဝၼ်းဢႃးတိတ်ႉၵေႃႈလႆႈ ဝၼ်းဢင်းၵၢၼ်းၵေႃႈလႆႈ။ ပေႃးဝႃႈသုၵ်ႈႁူဝ်ဝၼ်းဢင်းၵၢၼ်းၸမ်ႉ မီးၸၢၵ်ႈသူပ်း ၸၢၵ်ႈၵႂၢမ်းႁႅင်း လၢတ်ႈသင်ၵေႃႈပိူၼ်ႈထွမ်ႇၵႂၢမ်း ဢုပ်ႇသင်လၢတ်ႈသင်ၵေႃႈပိူၼ်ႈထွမ်ႇ ၸႂ်ႉသင်ၵေႃႈပိူၼ်ႈႁဵတ်းၸွမ်း။ ပေႃးသုၵ်ႈႁူဝ်ဝၼ်းဢင်းၵၢၼ်းၸိုင် ႁဵတ်းသင်ၵေႃႈဢွင်ႇမၢၼ် ႁဵတ်းၵၢၼ်ၵေႃႈပေႉပိူၼ်ႈ ၼႆၵေႃႈၵႅၼ်ႇၶႅင်မီးႁႅင်းၼေႃႈ။ ပေႃးဝႃႈၶႂ်ႈပဵၼ်ၸိူင်ႉၼႆၵေႃႈ သုၵ်ႈႁူဝ်ဝၼ်းဢင်းၵၢၼ်း တူမ်ႈၼမ်ႉမၢၵ်ႇၶွၼ်ႁေၵေႃႈ သုၵ်ႈႁူဝ်ဝၼ်းဢင်းၵၢၼ်းၶႃႈ။ ၶေႃႈထီႉသၢမ် ၶေႃႈထီႉသၢမ် သင်ဝႃႈသုၵ်ႈႁူဝ်ဝၼ်းသဝ်ၼႃႇ ပေႃးဝႃႈသုၵ်ႈႁူဝ်ဝၼ်းသဝ်ၸိုင် ၵႃႈပဵၼ်ၸူဝ်ႇပိူဝ်ႉၸူဝ်ႇဢူၼ်ႈ ပိၵ်ႉလၢပ်ႈ ၺႃးၽိူဝ်ႉၺႃးၽီ ဢမ်ႇလီတင်းသဵင်ႈ ႁၢႆမူတ်းၶႃႈ။ တူမ်ႈၼမ်ႉမၢၵ်ႇၶွၼ် သုၵ်ႈႁူဝ်ဝၼ်းသဝ်ၸိုင် ၽုင်းတၼ်းၶူဝ်းယႂ်ႇ ၼႃႈၵၢၼ်မၼ်ႈၵိုမ်း ဢမ်ႇလူႉဢမ်ႇလႅဝ်။ ၵူၼ်းဢၼ်တူမ်ႈၼမ်ႉမၢၵ်ႇၶွၼ်ဢၢပ်ႇ သုၵ်ႈႁူဝ်ဝၼ်းသဝ်ၼႆႉ တူဝ်ၸႂ်ၵႅၼ်ႇၶႅင် ႁတ်းႁၢၼ် ႁဵတ်းၵၢၼ်ယႂ်ႇၵၢၼ်လူင် ဢွင်ႇတႄႉတႄႉ ႁဵတ်းၵၢၼ်သင်ၵေႃႈဢွင်ႇမၢၼ် ၼႃႈၵၢၼ်သင်ၵေႃႈလီတႄႉတႄႉ။ ဝၼ်းသဝ်ၼႆႉ ဢၢပ်ႇၼမ်ႉမၢၵ်ႇၶွၼ် လီတႄႉတႄႉၶႃႈ ၼႃႇၶႃႈ။ ဢၼ်ၼႆႉဝၼ်းတူမ်ႈၼမ်ႉမၢၵ်ႇၶွၼ်ဢၢပ်ႇ မီးဝၼ်းတိတ်ႉ မီးဝၼ်းဢင်းၵၢၼ်း မီးဝၼ်းသဝ် ဢၼ်ၼႆႉပဵၼ်ဝၼ်းလီၶႃႈၼေႃႈ ၼႃႇ။ ပေႃးလိူဝ်ႁေၼၼ်ႉ ဢမ်ႇလူဝ်ႇဢၢပ်ႇၶႃႈ မၼ်းလီ။ ဢၢပ်ႇၼႂ်းဝၼ်းသဝ် ဢၢပ်ႇၼႂ်းဝၼ်းဢင်းၵၢၼ်း ဢၢပ်ႇၼႂ်းဝၼ်းတိတ်ႉ 3 ဝၼ်းၼႆႉၶႃႈ ပဵၼ်ဝၼ်းဢၼ်ဢၢပ်ႇၼမ်ႉမၢၵ်ႇၶွၼ်လီၼႃႇ။ ဢၼ်ၼႆႉပဵၼ် ၸဝ်ႈၵႃႈလူၼ်ႉ ၸဝ်ႈၵႃႈလူၼ်ႉ ၶႅမ်ႉၼႃႇၶႃႈၼေႃႈ ၶႅမ်ႉတႄႉတႄႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈၵူႈၵေႃႉ မီးမင်ႇၵလႃႇလီ မင်ႇၵလႃႇမျၢတ်ႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း မီးငိုၼ်းမီးၶမ်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။